မိူဝ်ႈၽွင်းယၢမ်းဢၼ်ဢေးမွၼ်းပႆတၢင်းမႃးၵေႃႉလဵဝ်မၼ်း ပီႈၸွႆႉႁဝ်းၵေႃႈ သမ်ႉဢမ်ႇပႆႇႁူႉဝႃႈ ဢေးမွၼ်းၼႆႉ မီးၸူႉယဝ်ႉၼႆ ႁႄႉၵႅမ်မႃးတႅမ်ႈလိၵ်ႈႁေ တေဢၢင်ႈၽၢၵ်ႇပၼ်ဢေးမွၼ်းဝႃႈၼႆႁေ ထၢမ်ဝႃႈတႄႉ။ လူဝ်ႇဢေးမွၼ်းဝႃႈ ပႆတၢင်းဢွၵ်ႇမႃးႁေ ၶတ်းတီႈတီႈ ပႆဢွၵ်ႇမႃးလွႆး ဢေးလွႆး ပီႈၸွႆႉႁဝ်းၵေႃႈ ပႆႇႁူႉ လူဝ်ႇ ဢေး ၶိုင်တႅမ်ႈလိၵ်ႈၶဵဝ်ပၼ်ပိူၼ်ႈမၼ်း ထၢမ်ဝႃႈၼႆ လူဝ်ႇ ႁႂ်ႈတူဝ်ယႂ်ႇၼႃႇလၢင်ႉဢဝ်လႄႈမေႃႈ။ လူဝ်ႇ ဢေးမွၼ်းဝႃႈ ပႆလူင်းမႃးၸွမ်းတၢင်းၼႆႉ ဢၢႆႈၸွႆႉတႅမ်ႈဝႃႈ I love you ႁေ ၵႂၢမ်းတႆးတႄႉ ပွင်ႇဝႃႈ ႁၵ်ႉသူ ဝႃႈၼႆၼေႃႈ ၼႆ။ လူဝ်ႇ ဢေး မၼ်းမေႃၶိုင်ၼႆ ဢၢႆႈၸွႆႉဢိူဝ်ႈ ဢေးမွၼ်းဢဝ်ၽူင်းယၢၵ်ႈတူၵ်းဝႃႈၵေႃႈမႃး ၽူင်းၼွင်ႉယၢၵ်ႈတူၵ်းၽႅဝ်ႁဝ်းၼႆႉ ၵဝ်ၵႄႈၼႆႉမႃး မီးၽႂ်မႃးၵဵပ်းပၼ်ႁႃႉၼႆ။ ဢၢႆႈၸွႆႉၵေႃႈဝႃႈ ပႂ်ႉၵမ်းလႄႈ ပႂ်ႉၵမ်းလႄႈ ၵမ်းတေၵဵပ်းပၼ်ၵႃႈ ၵမ်းတေတႅမ်ႈယဝ်ႉဝႃႈ တေတႅမ်ႈယဝ်ႉဝႃႈ ဝႃႈၼႆ။ ဢေးမွၼ်းၵေႃႈ ၵႅၵ်ႉဝႃႈၵႅၵ်ႉ ၽူင်းယၢၵ်ႈတူၵ်းၼမ်ႉမီးလႄႈၼႆႉ မီးၽႂ်မႃးၵဵပ်းၼႆမႃး ပီႈၸွႆႉ ပီႈၸွႆႉၵေႃႈၼႆႉ ပီႈၸွႆႉမႃးၵဵပ်းၼွင်ႉၼႆမႃး ဢၢႆႈၸွႆႉၵေႃႈဝႃႈ ၵမ်းလႄႈ ၵမ်းလႄႈ ၵမ်းတေၵဵပ်းပၼ်ၵႃႈ မၼ်းယၢပ်ႇလူး ၽူင်းတူၵ်းၼမ်ႉၵၼ်ၼၼ်ႉၵူၺ်း ပႂ်ႉၵမ်းလႄႈ ဝႃႈၼႆ။ ဢၢႆႈၸွႆႉၵေႃႈ ဢဝ်လိၵ်ႈဢၼ်မၼ်းတႅမ်ႈဝႆႉၼၼ်ႉ ယဵတ်ႇသႂ်ႇၼႂ်းထူင်မၼ်းၼႆတႄႉ ဢၼ်ၵေႃႈၽၢၵ်ႇသၢဝ်ယဝ်ႉႁေ ၵမ်းၼႆႉတႄႉ လူဝ်ႇ မီးလႄႈ လႄႈ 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 ၼႆႉ ၼႆႉ မၼ်းတူၵ်းၼမ်ႉမီးၵႃႈၼႆႉၼႆႉ လူဝ်ႇ ဢၢႆႈၸွႆႉပႆလူင်းမႃး လူဝ်ႇ ၶၢမ်ႇလူင်းဢုင်ၼေႃႈ လူဝ်ႇ ၵူမ်ႈၵေႃႈၵူမ်ႈ ဢုင်ၵေႃႈဢုင် လူဝ်ႇ ပႆဢွၵ်ႇမႃးႁေ ၵမ်းၼႆႉတႄႉ လူဝ်ႇ မီးလႄႈ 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 ဢၼ်ၼႆႉ ၽူင်းၼွင်ႉတူၵ်းဢႃႈ ၽူင်းၼွင်ႉတူၵ်းႁႃႉ ပႂ်ႉၵမ်းၼႃႈ ပႂ်ႉၵမ်းၼႃႈ ပီႈၸွႆႉတေၵဵပ်းပၼ်ၵႃႈ တေႁႃပၼ်လႄႈ မၼ်းယၢပ်ႇလူး ၽူင်းၼၼ်ႉၼႃႇၵူၺ်း မၼ်းတူၵ်းၵႃႈလႂ်မႃး မီးၼႃႇ မီးၼႃႇ တူၺ်းလူး မီးၵႃႈလႂ်ၼႆႉ ႁႃယၢပ်ႇၵႄႇမႃး ၽူင်းၸႃႉလီႁႃႉၼႆမႃး ဝႃႈၼႆ ဢၢႆႈၸွႆႉတဝ်ႈၵႂႃႇတဝ်ႈမႃး တဝ်ႈၵႂႃႇတဝ်ႈမႃး ဢမ်ႇပႆႇႁၼ်ၼႆႉ မၼ်းတူၵ်းၵႃႈလႂ်ၼႆမႃး ၵၢင်ႁဝ်းလႃႈ ဢေႃႈ ၼႆလူး ၼႆ ၼႆ လူဝ်ႇ မီးၵႃႈၼႆႉ ဢေႃႈ မၼ်းပဵၼ်ၽူင်းၸႃႉလီလူးမေႃႈ မႃးပဝ်ႇပၼ်ၼႆ ၵမ်း ၵမ်း ပႂ်ႉၵမ်း ၵမ်း ၼႆႉ ပီႈၸွႆႉသေ ပီႈၸွႆႉၸဵတ်ႉပၼ်ၵႂႃႇ မၼ်းယၢပ်ႇၼေႃႈ ပဵၼ်ၽူင်းသူလႄႈ လူဝ်ႇ ၼႆႉ ၶႅမ်ႉၼႃႇယဝ်ႉ ၵေႃႈမႃး လူဝ်ႇ ၶႅမ်ႉၼႃႇယဝ်ႉ ၼႆႉလူး ၼႆႉ ၸဵတ်ႉပၼ်ယဝ်ႉ လူဝ်ႇ ၼႃႈတွင်းလီၶိုၼ်းၼႃႇ လူဝ်ႇ ၸူမ်းပႆႇၸႂ် လူဝ်ႇ လၢၵ်ႈလိၵ်ႈၶဵဝ်ဢွၵ်ႇမႃးႁေ ၵေႃႈမႃးလႆႈႁေ လၢၵ်ႈဢွၵ်ႇမႃးၼႂ်းထူင် တေပၼ်လီ ဢမ်ႇပၼ်လီၼႆမႃး လႄႈဝႃႈ တႄႇမိူဝ်ႈၵၼ်ၼႆႉၼႄႇ လူဝ်ႇ I love you လူဝ်ႇ ဢဝ်မၼ်းၼႄႁဵတ်းၼႆၵေႃႈ ႁူဝ် တၼ်းၵွင်လႄႈ ပဵတ်ႈဢဝ်မႃး ႁူဝ် ၵဝ်ၵႄႈလႃႈ ႁူဝ် ႁူဝ် တၼ်းၵႂႃႇယူႇၸွမ်းဢၢႆႈလမ်ၼႆႉၼႆႉ ဢေးၵႅၵ်ႉၼႆႉ ၵဝ်ၵၢၼ်ႉၵဵပ်းၽူင်းမၼ်းၼႆႉ ၵဝ်ၵႄႈၼႆႉမႃး လူဝ်ႇဢိူၺ်း ၵဝ်တိုၵ်ႉဢဝ်လိၵ်ႈၼႄၼႆႉမႃး လူဝ်ႇဢိူၺ်း တိုၵ်ႉဝႃႈ ႁၵ်ႉသူ ႁၵ်ႉသူၼႆႉ မႂ်းလႃႈ သိၵ်ႇပႅတ်ႈဢႃႈ ၵဝ်ႁူမ်ႈၵၼ်ၼႆႉ ၵဝ်ၼႃႇ မႂ်း ဢေးၵႅၵ်ႉၼႆႉ သွင်ၶူးမႂ်းမီးၸူႉၼႆလႄႈ ၵဝ်ဢမ်ႇၵဵပ်းပၼ်မႂ်းလူး မႂ်းဢမ်ႇၸႂ်ႈၸူႉ မႃးၵဵပ်းပၼ်လူး ၵႅၵ်ႉမႃး ၵႅၵ်ႉမႃး ဢၢႆႈၸွႆႉၸႂ်လမ် ဢၢႆႈ ပႆဢႃႈ ၼႃႈ ၽူင်းမၼ်းၼႆႉ ပိုတ်ႇပႅတ်ႈၼႂ်းၼမ်ႉၼႆႉ ပႅတ်ႈလႆႈလူးဢႃႈ။ ႁူဝ် ၼႆႉ ဢၢႆႈၸွႆႉ ၽူင်းပႅတ်ႈယဝ်ႉၼႆမႃး။ ပႃးပၼ်ၵူၺ်းၼၼ်ႉထႅင်ႈ။ ဢၢႆႈၸွႆႉ ဢီႈသင် မိူဝ်းမႃး ၽူင်းပႅတ်ႈယဝ်ႉၼႆ။ လူဝ်ႇ ဢိူၺ်း မၼ်းၼႆႉ ၸႂ်ႈၽူင်းပိူၼ်ႈယဝ်ႉလႃႈၼေႃႈ၊ ပဵၼ်ၽူင်းပီႈသၢင်ၼႆလူး ပီႈလမ်ၼႆလူး။ လူဝ်ႇ မၼ်းတၼ်းမႃးဝၢင်းဝႆႉၵႃႈၼႆလူးၼေႃႈ။ ဢၢႆႈၸွႆႉၵေႃႈဝႃႈ မၼ်းပဵၼ်ၽူင်းဢေးမွၼ်းၼႆႉၸႃႉ ဝႃႈၼႆ၊ မၼ်းၸႂ်ႈၽူင်းၵဝ်ၼႆ။ ဢၢႆႈၸွႆႉၵေႃႈဝႃႈၼႆ။ လူဝ်ႇ ဢိူၺ်း မဵဝ်းၵေႃႈ ၸႂ်ႈၵေႃႈ ဢမ်ႇႁူႉလႄႈ ၵေႃႈထၢမ်ဝႃႈ ပဵၼ်ၽူင်းဢေးၼႆၵေႃႈ ၵဵပ်းပၼ်မိူဝ်ႈၵႆႈလူး။ ဢၢႆႈၸွႆႉ ၺႃးၵိၼ်ၶႂ်ႈ ၺႃးပီႈသၢင်ၼႆႉ ၶိုင်ၵၢၼ်မၼ်း။